မႂ်ႇသုင်ၶႃႈ ပေႃႈမႄႈပီႈၼွင်ႉတႆး ၵေႃႉႁၵ်ႉၵူႈၵေႃႉၵူႈၵူၼ်းၶႃႈ၊ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉမႃးထိုင်တူဝ်ၼပ်ႉ 46 ၼႃႈၶႃႈဢေႃႈ။ တူဝ်ၼပ်ႉ 46 ဢမ်ႇၼၼ်ၵေႃႈ တူဝ်ၼပ်ႉ 64 တီႈပွင်ႇမိူၼ်ၵၼ်ၶႃႈ၊ ပွင်ႇဢၼ်လဵဝ်ၵၼ်။ ပေႃးဝႃႈၸႂ်ႉတူဝ်ၼပ်ႉ 46 64 ၼႆႉ တီႈပွင်ႇမၼ်းမိူၼ်မိူၼ်ၵၼ်ၶႃႈ။ တူဝ်ၼပ်ႉ 46 64 ပွင်ႇဝႃႈ ပေႃးၽႂ်ၸႂ်ႉ ပဵၼ်ၵူၼ်းလီႁၵ်ႉၶႃႈ၊ ပဵၼ်ၵူၼ်းမီးမဵတ်ႉတႃႇလီ၊ ပဵၼ်ၵူၼ်းမီးဢၸုၼ်းလီ၊ ၵႂႃႇတၢင်းလႂ်ၵေႃႈ မီးၵူၼ်းႁၵ်ႉ မီးၵူၼ်းႁပ်ႉႁူမ်ၸူမ်းတွၼ်ႈ ပႂ်ႉႁပ်ႉတွၼ်ႈ၊ မီးၵူၼ်းပႂ်ႉႁပ်ႉ ၵူႈၽၢႆႇၵူႈတၢင်း၊ မီးၵူၼ်းလွမ်ႉႁွပ်ႈႁၵ်ႉႁဝ်း ၵူႈၽၢႆႇၵူႈတၢင်းၼႃႈၶႃႈ။ တၢင်းႁၵ်ႉႁွပ်ႈတူဝ်ၼႃႈၶႃႈ၊ ပေႃးၽႂ်မီးၵေႃႈ တၢင်းႁၵ်ႉႁွပ်ႈတူဝ်၊ ပွင်ႇဝႃႈ မီးတၢင်းႁၵ်ႉလီ မဵတ်ႉတႃႇလီ။ ပေႃးဝႃႈလၢတ်ႈတေႃႇၽႂ်ၼႆၵေႃႈ ပိူၼ်ႈၶႂ်ႈထွမ်ႇၶႂ်ႈငိၼ်း တၢင်းလၢတ်ႈႁဝ်းၼၼ်ႉၼႃႈ၊ ပိူၼ်ႈၸပ်းၸႂ် သဵင်လၢတ်ႈႁဝ်း တၢင်းလၢတ်ႈႁဝ်း။ ပေႃးပဵၼ်ၵူၼ်းၸႂ်ႉတူဝ်ၼပ်ႉ 46 64 ၼႆႉ ပေႃးဢဝ်လႅပ်ႈတၢင်းၽႂ်ၼႆ လႅပ်ႈတၢင်း မိူၼ်ၼင်ႇၵူၼ်းႁွင်ႉၵႂၢမ်းၶႃႈၼေႃႈ၊ ၵူၼ်းႁွင်ႉၵႂၢမ်းၶဝ် ၸၢႆးထီးသႅင်ၶဝ် ၸၢႆးသၢႆမဝ်းၶဝ် ၼၢင်းၼုမ်ႇၶမ်းလႅင်းၶဝ် ၼၢင်းၼၢင်းၶဝ် ဢၼ်ၸိုဝ်ႈသဵင်လင်လင် တင်းလၢႆတင်းလၢႆၼၼ်ႉလႄႈၼေႃႈ၊ ၵူၼ်းႁွင်ႉၵႂၢမ်းၵိၼ်ၼၼ်ႉၼႃႈ။ ၵူၼ်းဢၼ်ၸႂ်ႉ ဢဝ်ၽၢႆႇလၢတ်ႈၵႂၢမ်းႁႄႈလႄႈသင် ၽၢႆႇႁွင်ႉၵႂၢမ်းလႄႈသင် ၽၢႆႇႁေႃး ၽၢႆႇပျေႃး ၽၢႆႇလၢတ်ႈႁႄႈလႄႈသင်ၼႆႉ ပေႃးၸႂ်ႉတူဝ်ၼပ်ႉ 46 ဢမ်ႇၼၼ်ၵေႃႈ 64 ၼႆႉ ၵူၼ်းထွမ်ႇမၼ်းၵေႃႈ ၵျိူၵ်ႈထွမ်ႇ၊ ထွမ်ႇယဝ်ႉၶႂ်ႈထွမ်ႇထႅင်ႈ၊ ယိၼ်းယဝ်ႉၶႂ်ႈယိၼ်းထႅင်ႈ။ ဢၼ်ၼႆႉပဵၼ်သဵင်မၼ်း။ ၵေႃႈၼႆ ပေႃးဢုပ်ႇပိူၼ်ႈၼႆၵေႃႈ ပေႃးလွင်ႈဢုပ်ႇပိူၼ်ႈၼႆၵေႃႈ ၽႂ်လႂ်ဢုပ်ႇၺႃး ၽႂ်လႂ်ဢုပ်ႇမႅၼ်ႈ ၽႂ်လႂ်လႆႈဢုပ်ႇၸွမ်း လႆႈလၢတ်ႈတေႃႇၸွမ်း ၵူၼ်းဢၼ်ၸႂ်ႉတူဝ်ၼပ်ႉ 46 64 ၼႆႉၵေႃႈ ပိူၼ်ႈတေၶႂ်ႈယိၼ်းၶႂ်ႈထွမ်ႇ ၶႂ်ႈယိၼ်းၶႂ်ႈထွမ်ႇတိၵ်းတိၵ်း။ ၵူၼ်းဢၼ်ၶႂ်ႈယိၼ်းႁဝ်း ၶႂ်ႈထွမ်ႇသဵင်ႁဝ်းလၢတ်ႈၼၼ်ႉ သမ်ႉပေႃးႁွပ်ႈတူဝ်ႁဝ်း ၵူႈၽၢႆႇၵူႈတၢင်း လႆႈဝႃႈမၼ်းပၼ်တူဝ်ၼပ်ႉ မဵတ်ႉတႃႇဢၸုၼ်းလီ၊ ၵႂႃႇတၢင်းလႂ်ၵေႃႈ မီးတၢင်းႁၵ်ႉႁွပ်ႈတူဝ်ၼႃႈ၊ ပွင်ႇၸႂ်ၶႃႈၼေႃႈ၊ တၢင်းႁၵ်ႉႁွပ်ႈတူဝ် ဢၸုၼ်းလီ မဵတ်ႉတႃႇလီ ၽၢႆႇတၢင်းႁၵ်ႉ မီးၵူႈၽၢႆႇၵူႈတၢင်းၶႃႈ။ ၵႂႃႇတၢင်းလႂ်ၵေႃႈ မီးၵူၼ်းႁပ်ႉတွၼ်ႈ ယိၼ်းလီႁပ်ႉတွၼ်ႈ ႁူမ်ၸူမ်း ႁူမ်ႁူမ်ၸူမ်းၸူမ်း ပႂ်ႉႁပ်ႉတွၼ်ႈ ပႂ်ႉထွမ်ႇ ပႂ်ႉငိၼ်းသဵင်ႁဝ်း ပႂ်ႉလၢတ်ႈတေႃႇႁဝ်းၼႃႈ၊ မဵတ်ႉတႃႇလီ ဢၸုၼ်းလီ ၸိူင်ႉၼၼ်ၶႃႈ။ တူဝ်ၼပ်ႉ 46 64 ၼႆႉဝႃႈ ပဵၼ်တူဝ်ၼပ်ႉ ႁဵတ်းႁႂ်ႈၵၢၼ်မၢၵ်ႈမီးလီၶိုၼ်ႈၼႃႈ၊ ပၢႆးမၢၵ်ႈမီးလီၶိုၼ်ႈ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ မဵတ်ႉတႃႇလီ။ ယဝ်ႉၵေႃႈ ပဵၼ်ၵူၼ်းႁွႆးမိုဝ်းၶႅမ်ႉၶႃႈ၊ ႁွႆးမိုဝ်းၶႅမ်ႉ၊ ယဵပ်ႉၶူဝ်းၵေႃႈၶႅမ်ႉ၊ ႁဵတ်းၽၵ်းၵေႃႈဝၢၼ်၊ ႁဵတ်းၵၢၼ်ၵေႃႈၶႅမ်ႉ၊ ႁွႆးမိုဝ်းၶႅမ်ႉ၊ ႁွႆးမိုဝ်းၵူႈမဵဝ်း ၶႅမ်ႉၵူႈမဵဝ်းၶႃႈ၊ ႁွႆးမိုဝ်းၶႅမ်ႉၼႃႈ။ တႅမ်ႈတူဝ်လိၵ်ႈၵေႃႈႁၢင်ႈလီ၊ တႅမ်ႈႁၢင်ႈၵေႃႈႁၢင်ႈလီ၊ ယဵပ်ႉၶူဝ်းၵေႃႈႁွႆးမိုဝ်းၶႅမ်ႉၼႃႈ၊ ၵႅတ်းၶူၼ်ႁူဝ်ပိူၼ်ႈၵေႃႈၶႅမ်ႉ၊ ဢၼ်ပဵၼ်လွင်ႈၸႂ်ႉမွၵ်ႇတိၼ်မွၵ်ႇမိုဝ်းၼၼ်ႉ ၶႅမ်ႉၵူႈမဵဝ်းၶႃႈဢေႃႈ။ ႁွႆးမိုဝ်းၶႅမ်ႉၶႃႈၼေႃႈ။ ပဵၼ်တူဝ်ၼပ်ႉ ၵၢၼ်ငိုၼ်းလီၼႃႈ၊ လၢပ်ႈၼႃႈ၊ မီးလၢပ်ႈၽၢႆႇၵၢၼ်ငိုၼ်း၊ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီၼႃႈ၊ ႁႃၵိၼ်ၵေႃႈလႅတ်း ႁႃၵိၼ်ၵေႃႈငၢႆႈ၊ လၢတ်ႈသင်ၵေႃႈပဵၼ်ငိုၼ်းပဵၼ်ၶမ်း၊ လၢတ်ႈသင်ၵေႃႈလႆႈၶၢႆ၊ ၶၢႆသင်ၵေႃႈၶၢႆလီၵူႈမဵဝ်း၊ ၵႃႉၶၢႆလီၵူႈမဵဝ်း၊ ပဵၼ်ၼူၵ်ႉၵႃလိၼ်ႉၶမ်းၼႆၶႃႈဝႃႈ၊ ပဵၼ်ၼူၵ်ႉၵႃလိၼ်ႉၶမ်းၼႃႈ၊ ပဵၼ်ၼူၵ်ႉၵႃလိၼ်ႉၶမ်းၼႃႈ၊ သူပ်းငိုၼ်းသူပ်းၶမ်းၼၼ်ႉၶႃႈၼေႃႈ။ ပဵၼ်ၵူၼ်းဢူၼ်ႈဢွၼ်ႇလီႁၵ်ႉတႄႉတႄႉဝႃႈ၊ ပဵၼ်ၵူၼ်းမေႃၵျေႃႇမေႃပျေႃႇမေႃသိူဝ်း၊ ပဵၼ်ၵူၼ်းမေႃယုမ်ႉမေႃၶူဝ်ဝႃႈ၊ ပဵၼ်ၵူၼ်းၸႂ်လီ၊ ၽႂ်ယူႇၸမ်ၵေႃႈ ပျေႃႇၸႂ်သိူဝ်းၸႂ်၊ ပဵၼ်ၵူၼ်းဢၼ်ပိူၼ်ႈႁၵ်ႉၼႃႈ၊ ၵႂႃႇတၢင်းလႂ်ၵေႃႈပိူၼ်ႈႁၵ်ႉ၊ မီးၵူႈၽၢႆႇၵူႈတၢင်းဝႃႈ၊ ၵူၼ်းႁၵ်ႉမီးၵူႈၽၢႆႇၵူႈတၢင်း။ ပဵၼ်တူဝ်ၼပ်ႉမဵတ်ႉတႃႇလီ ဢၸုၼ်းလီ၊ ၶဝ်ႈၽႂ်ၵေႃႈၶဝ်ႈလႆႈငၢႆႈ၊ ႁဵတ်းၵေႃႉၽႂ်ၵေႃႈမႅၼ်ႈလႆႈငၢႆႈၼႃႈ၊ ႁဵတ်းၵေႃႉၽႂ်ၵေႃႈမႅၼ်ႈၵၼ်ငၢႆႈ၊ ၶဝ်ႈႁႃၵၼ်ငၢႆႈ၊ ႁဵတ်းၵေႃႉၽႂ်ၵေႃႈပွင်ၽႂ်ၵေႃႈငၢႆႈဝႃႈ၊ ပဵၼ်ၵူၼ်းဢၼ်ၶဝ်ႈႁႃပိူၼ်ႈလႆႈၵူႈသႅၼ်းသႅၼ်းၵႃႈ၊ သၢမ်ပၢၼ်ၸဵတ်းသႅၼ်း ၶဝ်ႈႁႃၽႂ်ၵေႃႈလီၶႃႈ။ ပဵၼ်တူဝ်ၼပ်ႉဢၼ်ၶဝ်ႈၼႂ်းတူင်ႇဝူင်းၵူၼ်းလႆႈလီၼႃႈ၊ ၵူၼ်းၼိုင်ႈၼမ်ၼိုင်ႈၵျေႃႇ၊ ၵူၼ်းၼိုင်ႈၼမ်ပိူၼ်ႈၼိုင်ႈၵျေႃႇ၊ ၶဝ်ၼိုင်ႈၵျေႃႇၼႃႈ၊ ၼိုင်ႈၼမ်ၼိုင်ႈလီ။ လွင်ႈတၢင်းႁၵ်ႉၼႆႉၵေႃႈလီၼႃႈၶႃႈ၊ ၼႃႈႁိူၼ်းတႃယေးၵေႃႈလီ၊ ၶႅၵ်ႇၵေႃႈၵိုၼ်း၊ ပေႃးပဵၼ်ၵူၼ်းၵႃႉၵေႃႈ ၵႃႉၶၢႆလီၼႃႈ၊ ပေႃးပဵၼ်ၵူၼ်းၸႂ်ႉၸွမ်းႁိူၼ်းၼႆၵေႃႈ ၵူၼ်းမႃးလႄႇသမ်ႉ ပေႃးမီးယူႇတႃႇသေႇ ႁၼ်ၼေႃႈ။ ပေႃးၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ ပဵၼ်တူဝ်ၼပ်ႉဢၼ်ႁဵတ်းႁႂ်ႈလၢႆးလႆႈလီ ၵၢၼ်မၢၵ်ႈမီးလီ ၽၢႆႇၵၢၼ်မၢၵ်ႈမီးလီ ၵၢၼ်ငိုၼ်းလီ လႆႈဝႃႈပဵၼ်တူဝ်ၼပ်ႉပၢႆးမၢၵ်ႈမီးလီၼႆၶႃႈၼေႃႈ။ တူဝ်ၼပ်ႉ 46 64 လီတႄႉတႄႉၶႃႈ ပေႃႈမႄႈပီႈၼွင်ႉၶဝ်။ ၼႆႉပဵၼ်တူဝ်ၼပ်ႉ 46 64 ၶႃႈ။ ၶႃႈသြႃႇၶူးမိူင်းလီ ၸဝ်ႈၶၢဝ်းၵဵင်းမႆႇၶႃႈ ယိၼ်းလီ တွၼ်ႈတႃႇတေဢဝ်တၢင်းႁူႉမႃးလူႇတၢၼ်းပၼ် ပေႃႈမႄႈပီႈၼွင်ႉၶဝ် လႆႈထွမ်ႇလႆႈငိၼ်း ၵူႈဝၼ်းၵူႈဝၼ်းၶႃႈ။ ယွၼ်းသူးပေႃႈမႄႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၶႃႈၼေႃႈ။ ႁႂ်ႈမီးပိင်ႇၺႃႇၼမ်ၼမ် ႁႂ်ႈႁႃတၢင်းႁူႉၼမ်ၼမ်ၶႃႈ။ ၵူၼ်းသထေးၶဝ်ၼႆႉ ၶဝ်ဢၢၼ်ႇလိၵ်ႈၵူႈဝၼ်းၶႃႈၼႃႇ။ ၵူၼ်းသထေးဢၢၼ်ႇလိၵ်ႈၵူႈဝၼ်း ၵူၼ်းသထေးၼႆႉ ဢၢၼ်ႇလိၵ်ႈၵူႈဝၼ်းၼႃႇ။ ပေႃးဝႃႈပိူၼ်ႈပဵၼ်သထေး ပိူၼ်ႈႁႃတၢင်းႁူႉသႂ်ႇတူဝ်။ ပေႃးၽႂ်ၶႂ်ႈမီးတၢင်းႁူႉ ႁႂ်ႈတူၺ်းလိၵ်ႈၼမ်ၼမ် ႁႂ်ႈဢၢၼ်ႇလိၵ်ႈၼမ်ၼမ်ၶႃႈ။ တၢင်းႁူႉၼႆႉ မၼ်းမီးၼႂ်းလိၵ်ႈလၢႆးၶႃႈ။ သွၼ်လိၵ်ႈ သွၼ်တၢၼ်ႇတၢၼ်ႇ ဢၢၼ်ႇလိၵ်ႈ ဢၢၼ်ႇၼမ်ၼမ်ၼႆၶႃႈ။ ပေႃးဝႃႈဢၢၼ်ႇလိၵ်ႈၼမ်ၼႆ လႆႈတၢင်းႁူႉၼမ်ၶႃႈဢေႃႈ။ တၢင်းႁူႉၼႆႉ မီးၼႂ်းလိၵ်ႈလၢႆးၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။